မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 24 လိူၼ်ထူၼ်ႈ 3 ပီ 2026။ တွၼ်ႈၼႆႉမီးၶၢဝ်ႇၽႅၼ်ႇလိၼ်ဝႆႁၢဝ်ႈႁႅင်း တီႈဝဵင်းလူင်ၼေႇပျီႇတေႃႇ မိူဝ်ႈဝၼ်းထီႉ 23 လိူၼ်ထူၼ်ႈ 3 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လႆႈၵိူတ်ႇၶိုၼ်ႈပိူင်ပဵၼ်ၽႅၼ်ႇလိၼ်ဝႆႁၢဝ်ႈႁႅင်း တီႈၼႂ်းဝဵင်းလူင်ၼေႇပျီႇတေႃႇ လႄႈႁိမ်းႁွမ်း မိူဝ်ႈၶိင်ႇၶၢဝ်းယၢမ်းၵၢင်ၶမ်ႈ မွၵ်ႈ 6 မူင်း ၽႅၼ်ႇလိၼ်ဝႆတၢင်းႁႅင်းယူႇတီႈ 4.4 ရိၵ်ႉတိူဝ်ႇ။ ဢိင်ၼိူဝ်ၽႅၼ်ႇလိၼ်ဝႆၼႂ်းပွၵ်ႈၵမ်းၼႆႉသေ လွင်ႈလူႉသုမ်းတၢႆမႃးတႄႉၵေႃႈ ဢမ်ႇလႆႈႁူႉ။ ၵူၼ်းၼႂ်းပိုၼ်ႉတီႈၵေႃႉၼိုင်ႈလၢတ်ႈၼႄဝႃႈ ၽႅၼ်ႇလိၼ်ဝႆပွၵ်ႈၵမ်းၼႆႉ တေလႆႈဝႃႈႁႅင်းဝႆႉၶႃႈဢေႃႈ။ ၵူၼ်းတီႈဢၼ်ယူႇၼႂ်းႁိူၼ်းတိုၵ်းဝႃႈသင်ဝႃႈၸိူင်ႉၼႆၵေႃႈ ဢွၼ်ၵၼ်လႅၼ်ႈဢွၵ်ႇႁင်းၽႂ်ႁင်းမၼ်းၶႃႈ ဝႃႈႁဵတ်းၸိူင်ႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ BBC ဢွၵ်ႇဝႆႉၶႃႈ။ တၢင်းပွတ်းတွၼ်ႈဢၼ်ပီႈၼွင်ႉၶႃႈယူႇ လူႉပဵၼ်ၸိူင်ႉႁိုဝ်ၽွင်ႈၶႃႈ ၸွင်ႇၽႅၼ်ႇလိၼ်ဝႆၶႃႈႁိုဝ်။ မိူဝ်ႈလဵဝ်ၶႃႈၼေႃႈ ၵေႃႈႁွတ်ႈထိုင်မႃးၶိင်ႇၶၢဝ်းႁွၼ်ႉၶၢဝ်းမႆႈသေ သမ်ႉတေယၢင်ႈၸူး ၶိင်ႇၶၢဝ်းႁိုဝ်ႉၶၢဝ်းၾူၼ် လိူဝ်သေဝႃႈ ႁဝ်းႁႃးပီႈၼွင်ႉ လူဝ်ႇလႆႈၾၢင်ႉၽေးသၽႃႇဝၾူၼ်လူမ်း ၽေးၼမ်ႉထူမ်ႈဝႃႈသင်ဝႃႈၸိူင်ႉၼႆယဝ်ႉ ၾၢင်ႉပႃးၽေးၽႅၼ်ႇလိၼ်ဝႆၵေႃႈ တေလီယူႇၼႆၼေႃႈ။ ပေႃးဝႃႈႁဝ်းၶႃႈဝၢႆႇပွၵ်ႈၵႂႃႇတူၺ်းၶိုၼ်း မိူဝ်ႈပီၵၢႆတီႈပူၼ်ႉမႃး ဢၼ်ပဵၼ်ၽႅၼ်ႇလိၼ်ဝႆႁၢဝ်ႈႁႅင်း တၢင်းပွတ်းတွၼ်ႈ ဝဵင်းလိူဝ်ႇမၼ်းတလေးၼၼ်ႉၵေႃႈ ပဵၼ်ၶိင်ႇၶၢဝ်းလိူၼ်ထူၼ်ႈ 3 ၼေႃႈ ပီႈၼွင်ႉႁဝ်းၶႃႈ။ ဢေႃႈၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းတၢင်းပွတ်းတွၼ်ႈ မိူင်းတႆးပွတ်းဢွၵ်ႇၶူင်း။ တီႈဝဵင်းၵဵင်းတုင်ၼၼ်ႉ မီးၸူၼ်ၶဝ်ႈႁိူၼ်းယေးသေပၢႆဢမ်ႇၵႃး ယိုဝ်းပႃးၸဝ်ႈႁိူၼ်းၼႆဢေႃႈ။ မိူဝ်ႈဝၼ်းထီႉ 23 ၼၼ်ႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တီႈဝဵင်းၵဵင်းတုင် မိူင်းတႆးပွတ်းဢွၵ်ႇၶူင်းၼၼ်ႉ မီးၸူၼ်ၸုမ်းၼိုင်ႈ ၶဝ်ႈၸူၼ်ဢဝ်ငိုၼ်းၶမ်းသေယဝ်ႉၵူၺ်းဢမ်ႇၵႃး ပၢႆယိုဝ်းတၢႆပႃးတင်းၸဝ်ႈႁိူၼ်းပႅတ်ႈ ဝႃႈၼႆဢေႃႈ။ ၵူၼ်းၵဵင်းတုင်လၢတ်ႈၼႄတီႈသိုဝ်ႇၶၢဝ်ႇဝႃႈ လွင်ႈတၢင်းမၼ်းၼႆႉ ပဵၼ်ၵႂႃႇမိူဝ်ႈဝၼ်းထီႉ 21 လိူၼ်ထူၼ်ႈ 3 ပီ 2026 ယၢမ်းႁူဝ်ၶမ်ႈ မီးၵူၼ်းႁႃႈၵေႃႉ ၶီႇၵႃးမႃးၵိူဝ်းတီႈႁိမ်းႁိူၼ်းလင်ၼိုင်ႈ ဢၼ်မီးၼႂ်းပွၵ်ႉၼွင်ၶမ်း ပွၵ်ႉမၢႆ 4 ဝဵင်းၵဵင်းတုင်။ လၢတ်ႈဝႃႈ ၸိူဝ်းၶဝ်ၼၼ်ႉ ပႃးၵွင်ႈ လၼ်ႇၵွင်ႈသေ ၶဝ်ႈမႃးတီႈၼႂ်းႁိူၼ်း ယိုဝ်းပႃးတင်းၸဝ်ႈႁိူၼ်းသေၵေႃႈ ၶီႇၵႃးလႅၼ်ႈပၢႆႈၵႂႃႇပႅတ်ႈ ႁဵတ်းၵႂႃႇငၢႆႈငၢႆႈၸိူင်ႉၼၼ်ၶႃႈဢေႃႈ။ ထႅင်ႈၵေႃႉၼိုင်ႈၵေႃႈလၢတ်ႈၼႄဝႃႈ ႁုၵ်ႉႁၢႆႉပွတ်းတၢၼ်ႇၼၼ်ႉ ႁၢၼ်ႉတေႃႇထိုင်မိူဝ်ႈလဵဝ် ပႆႇတီႉယွပ်းလႆႈဝႃႈ ၵူၼ်းၼႂ်းတပ်ႉသိုၵ်းၶဝ်ၵေႃႈ ဢမ်ႇတၵ်ႉသဵင်ၼႆယဝ်ႉ။ တီႈဝဵင်းၵဵင်းတုင်ၼႆႉ မီးငဝ်ႈၸိုင်ႈတပ်ႉတိူင်းသၢမ်ၸဵင်ႇၶမ်းသေ ၶွင်ႇသီႇသိုၵ်းမၢၼ်ႈၶဝ်ၵေႃႈ ပၵ်းသဝ်းဝႆႉ ပဵၼ်ဝဵင်းၸႄႈတွၼ်ႈသေယဝ်ႉၵူၺ်းဢမ်ႇၵႃး ၾၢႆႇတပ်ႉသိုၵ်းၵေႃႈ ၵမ်ၵိၼ်းလွင်ႈႁူမ်ႇလူမ်ႈဝႆႉ။ တေႃႈၼင်ႇၼႆ ယင်းပႆႇယွပ်းလႆႈၵူၼ်းႁၢႆႉ။ ၵူၼ်းမိူင်းၵမ်ႈၽွင်ႈၵေႃႈ ထၢင်ႇထိူမ်ဝႃႈ ယူႇပဵၼ်ၵူၼ်းၵဵဝ်ႇၶွင်ႈတပ်ႉသိုၵ်းၵူၺ်းႁိုဝ် ၼႆယဝ်ႉ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ ငဝ်းႁၢင်ႈသဵင်တႆး ဢွၵ်ႇဝႆႉၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ ၵေႃႈတေလႆႈဝႃႈ ပဵၼ်လွင်ႈဢၼ်လီၵူဝ်လီၾၢင်ႉတႄႉတႄႉ ဢိင်ၼိူဝ်ငဝ်းလၢႆးလၢႆလၢႆလွင်ႈ မီးလွင်ႈၵပ်းၵိၼ်းၸိူင်ႉၼႆၶႃႈၼေႃႈ။ ၾၢင်ႉယူႇၾၢင်ႉၵိၼ် ၾၢင်ႉသတိယူႇတႃႇသေႇၵၼ်သေၵမ်းၼႆၶႃႈၼေႃႈ။ ဢမ်ႇဝႃႈတေပဵၼ်လွင်ႈၵႂႃႇလွင်ႈပႆ ပႃးၸဵမ်လွင်ႈဢၼ်ၼႄၶူဝ်းၶွင်ငိုၼ်းၶမ်းၸိူဝ်းၼႆႉၼေႃႈ။ မၢင်ၵေႃႉၼႆႉၵေႃႈ ၵႆႉမီးလွင်ႈ ပိုၼ်ၽႄႈၼႄ တၢင်ႇၼႄပိူၼ်ႈ ၶူဝ်းၶွင်ငိုၼ်းၶမ်းႁႃႉ လွင်ႈႁွႆႈငိုၼ်းႁွႆႈၶမ်းႁႃႉ သင်ႁႃႉ လႄႈၸိူဝ်းၼႆႉၼေႃႈ။ ၾၢင်ႉသတိၵၼ်ၼမ်ၼမ်ၵေႃႈလီၼေႃႈ။ ၵႆၽေးႁႂ်ႈလႆႈၸၢင်ႈပဵၼ်လွင်ႈဝႄႈၽေးဝႆႉၼႆဢေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ၾၢႆႇပၢႆးယူႇလီ RCSS လူင်းယူတ်းယႃပၼ်ၵူၼ်းမိူင်း ၼႂ်းၸႄႈဝဵင်းၼမ်ႉၸၢင်။ ၼႂ်းဝၼ်းထီႉ 16 တေႃႇထိုင်ဝၼ်းထီႉ 17 လိူၼ်ထူၼ်ႈ 3 ပီ 2026 ၼႆႉ ၾၢႆႇပၢႆးယူႇလီ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS လူင်းပိုၼ်ႉတီႈတူၺ်းထိုင်ယူတ်းယႃပၼ်ၵူၼ်းမိူင်း ၼႂ်းၸႄႈဝဵင်းၼမ်ႉၸၢင် တီႈဢိူင်ႇမၢၵ်ႇမူင်ႈမူၼ်း ၼႂ်း 13 ဝၢၼ်ႈ ဝႃႈၼႆဢေႃႈ။ ၽူႈမီးပုၼ်ႈၽွၼ်းၵေႃႉၼိုင်ႈ လၢတ်ႈတီႈသိုဝ်ႇၶၢဝ်ႇတႆးလွတ်ႈလႅဝ်းဝႃႈ ဢၼ်လႆႈလူင်းတူင်ႉၼိုင်ယူတ်းယႃပၼ်ၵူၼ်းမိူင်းၼႆႉ ၵမ်ႈၼမ်ပဵၼ်ပီႈၼွင်ႉယၢင်းလမ်လႄႈ ၵူၼ်းမိူင်းဢၼ်လႆႈယူတ်းယႃပၼ်ၵႂႃႇၼၼ်ႉၵေႃႈ တေမီးၽူႈၸၢႆး 58 ၵေႃႉ ၽူႈယိင်း 137 ၵေႃႉ ဝႃႈၼႆဢေႃႈ။ မိူဝ်ႈၼႂ်းႁၢင်လိူၼ်ထူၼ်ႈ 2 ပီ 2026 ၼၼ်ႉ ၽူႈမီးပုၼ်ႈၽွၼ်းၾၢႆႇပၢႆးယူႇလီ RCSS ၼႆႉၵေႃႈ လႆႈၵႂႃႇသူႇၸႂ်တူၺ်းထိုင်ပၢႆးယူႇလီလႄႈ ပၼ်ပိုၼ်ႉႁူႉလူၺ်ႈပၢႆးယူႇလီ တီႈၼႂ်းၸႄႈဝဵင်းမိူင်းပၼ်ႇ ဝႃႈၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ တႆးၾရီးတွမ်ႇ ဢွၵ်ႇဝႆႉၼႆၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉတေယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်း သၢႆငၢႆငဝ်းလၢႆး ၵဵဝ်ႇၵပ်းလူၺ်ႈလွင်ႈၶၼ်ၶမ်းဢိတ်းၼိုင်ႈၼႆၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းလူၵ်ႈလုမ်ႈၾႃႉ မိူဝ်ႈလဵဝ်ၼႆႉ မၼ်းၵေႃႈမီးလွင်ႈပိၼ်ႇပၢႆႇလႅၵ်ႈလၢႆႈၶႃႈၼေႃႈ။ လၢႆလၢႆၵေႃႉၵေႃႈတေဝူၼ်ႉဝႃႈ ပေႃးဝႃႈပဵၼ်ပၢင်တိုၵ်းမႃးၼႆတႄႉ ၶၼ်ၶမ်းၼႆႉ လႅပ်ႈတေၶိုၼ်ႈၶိုၼ်ႈ ႁဵတ်းၸိူင်ႉၼႆဢႃႇၼေႃႈ။ ၵူၺ်းၵႃႈဝႃႈ 2-3 ဝၼ်းတီႈပူၼ်ႉမႃးၼႆႉ ႁဝ်းၶႃႈသမ်ႉႁၼ်ဝႃႈ ၶၼ်ၶမ်းၼႆႉ မၼ်းလူင်းလူင်းလူင်း ႁဵတ်းၼႆ ထိုင်တီႈ ႁဵတ်းႁႂ်ႈမၢင်ၵေႃႉမၢင်ၵူၼ်းၼႆႉၵေႃႈ သမ်ႉပေႃးဝူၼ်ႉၵႂၢင်ၵႂႃႇ ႁဵတ်းၼႆၼေႃႈ။ ၼႂ်းၼၼ်ႉၵေႃႈ ပႃးၶႃႈ သၢႆမွၵ်ႇၶွမ်ႇၼႆၶႃႈၼႃႇ။ မႃးတူၺ်းၶၼ်ၶမ်းၶႃႈ။ ၶမ်းတႅင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ ဢူဝ်းႁူဝ်း လူင်းတႄႉလူင်းဝႃႈၶႃႈ ပီႈၼွင်ႉ။ ၶၼ်ၶမ်းဝၼ်းထီႉ 23 ၶႃႈၼႃႇ။ ၶမ်းတႅင်ႈၼႆႉ ပေႃးဝႃႈမီးသေၵႂႃႇၶၢႆ 1 ဝၢတ်ႇၼႆႉ တေၶၢႆလႆႈယူႇ 66,700 ၶႃႈ။ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 66,900 ၼႆဢေႃႈ။ ၶမ်းႁၢင်ႈၶိူင်ႈ ပေႃးဝႃႈမီးသေၵႂႃႇၶၢႆ 1 ဝၢတ်ႇၼႆႉ တေၶၢႆလႆႈယူႇ 65,369။ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 67,700။ တေလႆႈဝႃႈလူင်းႁႅင်းၼေႃႈ ပီႈၼွင်ႉၼေႃႈ။ မိူဝ်ႈဝႃးမိူဝ်ႈသိုၼ်း တီႈႁဝ်းထွမ်ႇၵႂႃႇၼႆႉ ယင်းတိုၵ်ႉယူႇၼႂ်းသႅၼ်း 70,000 ပၢႆယူႇၼေႃႈ။ မိူဝ်ႈလဵဝ်ၼႆႉပဵၼ် 60,000 ပၢႆၵူၺ်းယဝ်ႉၼႆၶႃႈဢေႃႈ။ ၼႂ်းဝၼ်းထီႉ 23 ဝၼ်းလဵဝ် ၶၼ်ၶမ်းလူင်းၼႆႉ 3,550 ၼႆၶႃႈ။ ၼႆႉၵေႃႈ တေလႆႈဝႃႈပဵၼ်လွင်ႈတီႈဢၼ်လီပၵ်းတႃမိူၼ်ၵၼ်ၶႃႈၼေႃႈ ပီႈၼွင်ႉၶႃႈ။ သင်ၸိူဝ်ႉၼင်ႇဝႃႈ ၶၼ်ၶမ်းၼႆႉ မၼ်းလူင်းလူင်းလူင်းႁႅင်းၼႃႇ လိူဝ် မိူၼ်ၸိူင်ႉဝႃႈ လိူဝ် 10,000 20,000 30,000 ႁႃႉ ဢမ်ႇၼၼ်ၵေႃႈ လူင်းႁႅင်းၼႆတႄႉၵေႃႈ ပဵၼ်တိုဝ်ႉတၢင်းလီ တွၼ်ႈတႃႇၵူၼ်းတီႈဢၼ်ၶႂ်ႈသိုဝ်ႉၶမ်းၵဵပ်းဝႆႉၼႆၶႃႈၼႃႇ။ ၵူၺ်းၵႃႈဝႃႈ သၢႆငၢႆငဝ်းလၢႆးမၼ်း တေပဵၼ်ႁိုဝ်တႄႉၵေႃႈ ဢမ်ႇႁူႉၼေႃႈ။ ၵေႃႈတေၶတ်းၸႂ်ဢဝ်မႃးဢၢၼ်ႇၼႄပၼ်ပီႈၼွင်ႉႁဝ်းၶႃႈၵႂႃႇၼေႃႈ ၶိုတ်းၶိုတ်းၸမ်ၸမ်ၼႆၶႃႈၼေႃႈ။ ၼင်ႇႁိုဝ်ႁဝ်းၶႃႈ သမ်ႉပေႃးတေၸၢင်ႈလႆႈဝၢင်းၽႅၼ်လႆႈဝႃႈ တေႁိုဝ်ၼႆၼႆၼေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်သေၵမ်းၼႆၶႃႈဢေႃႈ။ ပေႃးယဝ်ႉၵေႃႈ ၶႂ်ႈယွၼ်းပၼ်ၾၢင်ႉပႃးထႅင်ႈဢၼ်ၼိုင်ႈ ၼႂ်းဝူင်ႈဝၢင်းၼႆႉၼေႃႈ လၢႆလၢႆပိုၼ်ႉတီႈ တေမီးၾူၼ်ၼႆၶႃႈၼေႃႈ။ ဢမ်ႇဝႃႈတေပဵၼ်မိူင်းတႆးပွတ်းႁွင်ႇ ပွတ်းၸၢၼ်း ပွတ်းဢွၵ်ႇ ပႃးၸဵမ်မိူင်းထႆး လၢႆလၢႆပွတ်းတွၼ်ႈၶႃႈၼႃႇ မီးတိုဝ်ႉတၢင်းၾူၼ်တေၸၢင်ႈတူၵ်းၼႆဢေႃႈ။ ယွၼ်းႁႂ်ႈပီႈၼွင်ႉႁဝ်းၶႃႈၶဝ် ၾၢင်ႉသတိ လွင်ႈၾူၼ်လူင်လူမ်းလူင် မၢၵ်ႇႁဵပ်းတူၵ်း ဢလူၺ်း မၢၵ်ႇႁဵပ်းၼႆႉၵေႃႈ ႁူၺ်ႇယႂ်ႇႁူၺ်ႇလူင် လီၵူဝ်ပေႇၸႂ်ၼေႃႈ။ ဢၼ်တီႈတူၵ်းတီႈမိူင်းလၢဝ်းၼၼ်ႉၶႃႈၼႃႇ လင်ၶႃးႁိူၼ်းၼႆႉ သမ်ႉပေႃးပွင်ႇပေႃးပိဝ်လူင်းၵႂႃႇ ၸိူင်ႉၼႆ ဢလူဝ်ႇ မၼ်းႁႅင်းတႄႉၶႃႈၼၼ်ႉၼႃႇ။ လင်ၶႃးလဵၵ်း လင်ၶႃးၵပိူင်ႈ ႁၢင်ႈၸိူင်ႉၼႆၵေႃႈ ဢဝ်ဢမ်ႇယူႇၶႃႈၼေႃႈ ပွင်ႇလူင်းၵႂႃႇႁဵတ်းၼႆၼေႃႈ။ ၵေႃႈယွၼ်းႁႂ်ႈလွတ်ႈၽေးၵၼ်ၵူႈၵေႃႉၶႃႈ။ ဢဝ်မႂ်ႇသုင်ၶႃႈ။